ဢေႃႈၶႃႈ မႂ်ႇၶႃႈ ဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈတေမႃးၼႄပၼ်ၼႆႉၵေႃႈ ၶဝ်လၢႆးၼႆၶႃႈ လၢႆးသမၵ်းထူင်ငိုၼ်း ၽေႃးသိၼ်ႇၽေးၼႆၶႃႈၼေႃႈ။ ၽေႃးသိၼ်ႇၽေးၼႆႉ ပဵၼ်ထူင်ငိုၼ်းဢၼ်ႁဝ်းၶႃႈတေလႆႈမႃးၵဵပ်းငိုၼ်းၶႃႈၼေႃႈ၊ ၵဵပ်းငိုၼ်းၼွၵ်ႈမိူင်း ပဵၼ်ငိုၼ်းပဵၵ်ႉၵွႆႇဝႃႈ တွၵ်ႉၵွႆႇဢႃႈၼႆၶႃႈ။ ဢၼ်ၶႃႈလႆႈၼႄၵၼ်ၼႂ်းၶျွင်ႈၶႃႈၼၼ်ႉၶႃႈၼေႃႈ။ တွၼ်ႈတႃႇၸိူဝ်းၼႆႉၵေႃႈ ၶဝ်ဢၼ်ပႆႇမီးထူင်ငိုၼ်းမၼ်းၼၼ်ႉၼႆၶႃႈၼေႃႈ မႃးသမၵ်းတီႈၼႆႈလႆႈၼႆၶႃႈၼေႃႈ။ ပေႃးပႆႇမီးၶႃႈၼေႃႈ။ ၶႃႈ မႃးတူၺ်းၸွမ်းၵၼ်ၼေႃႈ။ ပေႃးၵေႃႈ ၶဝ်ပႆႇမီးၶႃႈၼေႃႈ တဵၵ်းလိင်ႉတီႈတႂ်ႈ ဢၼ်ၶႃႈဝၢင်းဝႆႉပၼ်ၼႆႉ ၶဝ်ႈမႃးၶႃႈၼေႃႈ။ ၵမ်းၶႃႈၼေႃႈ ၶႃႈတေၵႂႃႇၶိုၼ်းၼႃႈၼႆၶႃႈၼေႃႈ။ တေၼေႃႈ ပေႃးၵေႃႈ ၶဝ်တဵၵ်းလိင်ႉၶဝ်ႈမႃးၵေႃႈ တေမႃးၺႃးၼႃႈၼႆႉၶႃႈၼေႃႈ။ ၽေႃးသိၼ်ႇၽေးၼႆႉၶႃႈၼေႃႈ တေမီးသွင်ပုမ်ႇတီႈၼႆႈၶႃႈၼေႃႈ။ ၼႆႉၶႃႈၼေႃႈ ၽေႃးသိၼ်ႇၽေးၼႆႉၵေႃႈ တေမီးသွင်ပုမ်ႇၼႆႉ တဵၵ်းလိင်ႉတီႈတႂ်ႈၼႆႉၶႃႈၼေႃႈ။ ၼႆႉၶႃႈ ၼႆႉၼႃႇၶႃႈ ပုမ်ႇၼိုင်ႈၵပ်းပုမ်ႇသွင် ၶဝ်ၵေႃႈတဵၵ်းပုမ်ႇၼိုင်ႈၶႃႈၼေႃႈ။ ပုမ်ႇၼႆႉၶႃႈၼေႃႈ ပုမ်ႇၼႆႉၶႃႈ တဵၵ်းၶဝ်ႈၶႃႈ။ ပေႃးပႆႇမီးၶႃႈၼေႃႈ ယဝ်ႉၵေႃႈ ဢၼ်ၼႆႉၵေႃႈ တၢင်းၼိူဝ်ၼႆႉၶႃႈၼႃႇ တၢင်းၼိူဝ်သုတ်းသုတ်းၼႆႉၶႃႈ တေမီးလွၵ်းပဝ်ႇဝႆႉၶႃႈၼေႃႈ ၼႆၶႃႈ။ လွၵ်းၼႆႉၵေႃႈ ဢူၺ်းၵေႃႉၶဝ်ၵေႃႈ သႂ်ႇၸိုဝ်ႈၼႆၶႃႈၼေႃႈ။ ၸိုဝ်ႈႁဝ်းၶႃႈ ပဵၼ်လိၵ်ႈဢင်းၵိတ်ႉၶႃႈၼေႃႈ။ သႂ်ႇၸိုဝ်ႈၶႃႈၼေႃႈ သႂ်ႇဝၢင်းၵေႃႈလႆႈၶႃႈၼေႃႈ။ ၵေႃႈထႅဝ်သွင်ၼႆႉၵေႃႈ သႂ်ႇဢီးမေးလ်ၶႃႈၼေႃႈ။ ဢီးမေးလ်ဢၼ်ႁဝ်းၶႃႈၸႂ်ႉၼႆၶႃႈၼေႃႈ။ ထႅဝ်သၢမ်ၵေႃႈမိူၼ်ၵၼ် ၵေႃႈသႂ်ႇဢီးမေးလ်မိူၼ်ၵၼ် တၵ်းထႅဝ်သွင်ၼႆႉၶႃႈ မိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ထႅဝ်ထီႉသီႇၼႆႉၶႃႈလႃႇၼႆႉ ထႅဝ်ထီႉသီႇၼႆႉၵေႃႈ သႂ်ႇမၢႆလပ်ႉၶႃႈၼေႃႈ မၢႆလပ်ႉ ပၢတ်ႉသ်ဝိူတ်ႉၶႃႈၼေႃႈ။ ပၢတ်ႉသ်ဝိူတ်ႉ ႁဝ်းၶႃႈတေတွင်းငၢႆႈၼႆၶႃႈၼေႃႈ။ သႂ်ႇမိူၼ်ၵၼ် တၵ်းထႅဝ်ႁႃႈၼႆၶႃႈၼေႃႈ။ သႂ်ႇမိူၼ်ၵၼ် ထႅဝ်သီႇ ထႅဝ်ႁႃႈ သႂ်ႇမိူၼ်ၵၼ် ပၢတ်ႉသ်ဝိူတ်ႉမိူၼ်ၵၼ်ၼႆၶႃႈၼေႃႈ။ ပေႃးၶႃႈသႂ်ႇထႅဝ်သီႇၼႆႉ မိူၼ်ႁိုဝ် ႁဝ်းၵေႃႈသႂ်ႇထႅဝ်ႁႃႈၼႆႉ မိူၼ်ၵၼ်ၼႆၶႃႈၼေႃႈ။ ၶႃႈ ပေႃးယဝ်ႉၵေႃႈ မႃးၶိတ်ႇမၢၼ်ႇပၼ်တီႈၼႆႈၼႆၶႃႈၼေႃႈ။ ၶႃႈ ပေႃးယဝ်ႉၵေႃႈ ၶိတ်ႇမၢၼ်ႇပၼ်တီႈၼႆႈထႅင်ႈၶႃႈၼေႃႈ။ ႁဝ်းဝႃႈ ႁဝ်းၶႃႈဢမ်ႇၸႂ်ႈၶိူင်ႈဢတ်ႉတၼူဝ်းမတ်ႉၼႆၶႃႈၼေႃႈ။ ႁဝ်းၵေႃႈ ပေႃးၵေႃႈ ႁဝ်းတဵၵ်းၼႆ မၼ်းတေဢွၵ်ႇမႃးၶႅပ်းႁၢင်ႈၶႃႈၼေႃႈ။ ပေႃးၵေႃႈ ၶဝ်ၵေႃႈတူၺ်းႁေၵေႃႈ မၼ်းတူၺ်းၵေႃႈ လူလိၵ်ႈႁေၵေႃႈ တူၺ်းမၼ်းတေႁႂ်ႈႁဝ်းၶႃႈလိူၵ်ႈၶႅပ်းႁၢင်ႈဢၼ်လႂ် တႃႇသၢမ်ၶႅပ်းၵၼ်ၼႆၶႃႈၼႃႇ။ ဢၼ်ၼႆႉ မၢင်ၵမ်းမၼ်းတေၸႂ်ႉလိူၵ်ႈ မၢင်ၵမ်းၵေႃႈဢမ်ႇၸႂ်ႉလိူၵ်ႈ မၢင်ၵမ်းတေပဵၼ်ဢတ်ႉတၼူဝ်းမတ်ႉၼေႃႈ ၶႃႈ။ ၵေႃႈယဝ်ႉၵေႃႈ ပေႃးတဵၵ်းၶိတ်ႇမၢၼ်ႇယဝ်ႉၶႃႈၼေႃႈ ၵေႃႈယဝ်ႉၵေႃႈ တဵၵ်းသၢႆႉဢပ်ႉၶႃႈၼေႃႈ ၼႆၶႃႈ။ သၢႆႉဢပ်ႉတီႈၼႆႈၶႃႈ တဵၵ်းတီႈၼႆႈၶႃႈၼေႃႈ။ ပေႃးဢူၺ်းၵေႃႉၶဝ်တဵၵ်းသၢႆႉဢပ်ႉၼႆယဝ်ႉၶႃႈၼေႃႈ တဵၵ်းၵႂႃႇယဝ်ႉလႄႈၵေႃႈ တေမီး ၵျီႇမေးလ် ၶဝ်ႈမႃးတီႈၼႂ်းဢီးမေးလ်ၶႃႈၼေႃႈ။ ဢီးမေးလ်ၶဝ်ႈမႃး ၵႂႃႇတူၺ်းၼႂ်းဢီးမေးလ်ၶႃႈၼေႃႈ။ ဢီးမေးလ်ဢၼ်ဢူၺ်းၵေႃႉၶဝ်ဢဝ်သမၵ်း ၽေႃးသိၼ်ႇၽေးၼႆႉၶႃႈၼေႃႈ ၶဝ်ႈၵႂႃႇတူၺ်းၶႃႈ ၶႃႈၼေႃႈ။ မၼ်းတေပဵၼ်ၼႆၶႃႈၼေႃႈ ၽေႃးသိၼ်ႇၽေးၼႆၶႃႈၼေႃႈ တေပဵၼ် confirm your email ၼႆၶႃႈၼေႃႈ ၼႆၶႃႈ ၼႆၶႃႈ တေၶဝ်ႈမႃးၸိူင်ႉၼႆၶႃႈၼေႃႈ ၼႆၶႃႈ။ ယဝ်ႉၵေႃႈ တဵၵ်းၶဝ်ႈၵႂႃႇၶႃႈၼေႃႈ တဵၵ်းၶဝ်ႈၵႂႃႇ ယဝ်ႉၵေႃႈ တဵၵ်းၶဝ်ႈၵႂႃႇတီႈလိင်ႉၼႆၶႃႈ တဵၵ်းၶဝ်ႈၵႂႃႇတီႈလိင်ႉ ၶဝ်ပၼ်မႃးၼႆၶႃႈၼေႃႈ သွမ်ႇသွမ်ႇၼႆၶႃႈ တဵၵ်းၶဝ်ႈၶႃႈ။ ပႂ်ႉၵမ်းၶႃႈၼေႃႈ။ ပေႃးယဝ်ႉၵေႃႈ ပေႃးၵေႃႉၶဝ်တဵၵ်းၶဝ်ႈမႃး ပေႃးၵေႃႉသမၵ်းလႆႈ မၼ်းၵေႃႈတေသႂ်ႇဝႆႉပဵၼ်ဢေႃးတူဝ်ႇ ပေႃးပႆႇလႆႈသႂ်ႇၼႆၵေႃႈ မႃးသႂ်ႇၶႃႈၼေႃႈ။ တီႈၼႆႈၵေႃႈ သႂ်ႇယူႇသိူဝ်ႇ ဢၼ်ႁဝ်းၶႃႈသႂ်ႇမိူဝ်ႈၵႆႈ ပေႃးဢမ်ႇသႂ်ႇယူႇသိူဝ်ႇၵေႃႈ သႂ်ႇဢီးမေးလ်ၶႃႈၼေႃႈ။ ဢၼ်ၼႆႉၵေႃႈ သႂ်ႇပၢတ်ႉသ်ဝိူတ်ႉၶႃႈၼေႃႈ။ ယဝ်ႉၵေႃႈ ၶိတ်ႇမၢၼ်ႇပၼ်တီႈၼႆႈ ယဝ်ႉၶိတ်ႇမၢၼ်ႇပၼ်တီႈၼႆႈၶႃႈ ယဝ်ႉ ၼဵၵ်း သၢႆႉဢိၼ်ႇ ၼႆၶႃႈၼေႃႈ။ ၶႃႈၼေႃႈ သၢႆႉဢိၼ်ႇၶဝ်ႈၶႃႈၼေႃႈ။ ယဝ်ႉၵေႃႈ ပဵၼ်ဢၼ်လႅပ်ႈ လဵပ်ႈလွႆးၵႂႃႇယဝ်ႉၼႆၶႃႈ ယဝ်ႉၵႂႃႇၶႃႈၼေႃႈ။ ဢၼ်ပဵၼ်လၢႆးသမၵ်းမၼ်းၶႃႈၼေႃႈ ငၢႆႈၶႃႈၼေႃႈ။ ၵေႃႈပဵၼ် ၶွၼ်ႇၾၢမ်းၵေႃႈလႆႈယဝ်ႉၼႆၶႃႈၼေႃႈ ဝီႇရီႇၾၢႆႇၵေႃႈယဝ်ႉၼႆၶႃႈၼေႃႈ။ မိူၼ်ၼင်ႇဝႃႈ ႁဝ်းၶႃႈ ဝီႇရီႇၾၢႆႇ ႁဝ်းၶႃႈၶဝ်ႈၵႂႃႇၼႂ်းဝႅပ်ႉ မၼ်းသူင်ႇမႃး မၼ်းႁႂ်ႈႁဝ်းၶႃႈသႂ်ႇ ရႁတ်ႉၼႆၶႃႈၼေႃႈ တေမီးမၢႆႁူၵ်းတူဝ် ၵူတ်ႉႁူၵ်းတူဝ်ၼႆၵေႃႈ ႁဝ်းၶႃႈၶဝ်ႈမႃးတူၺ်း မၼ်းလႆႈသူင်ႇမႃးပၼ်ၼႂ်းဢီးမေးလ်ႁဝ်း ဢၼ်ႁဝ်းၶႃႈသမၵ်းၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတူၺ်းၶႃႈၼေႃႈ ၼႆႉတေပဵၼ်ၸိူင်ႉၼႆၶႃႈၼေႃႈ ၼႆၶႃႈ။ ပေႃးသိၼ်ႇၽေးၼႆၵေႃႈ 2FA ၼႆၶႃႈၼေႃႈ ၼႆၶႃႈ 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 တေပဵၼ်ၼႆၶႃႈၼေႃႈ ၼႆၶႃႈ။ သႂ်ႇၵႂႃႇသႂ်ႇတီႈၶဝ်ၸႂ်ႉသႂ်ႇၵေႃႈ တဵၵ်းၶဝ်ႈၵႂႃႇ တဵၵ်းၶဝ်ႈၵႂႃႇၼႂ်းၼၼ်ႉၵမ်းလဵဝ်ၶႃႈၼေႃႈ။ ၶႃႈ ၶႃႈ မီးၵႃႈၼႆႉၶႃႈၼေႃႈ။ ပေႃးယဝ်ႉ ၶႃႈတေၶဝ်ႈၼႂ်းတၢင်းၼႂ်းၶႃႈၼေႃႈ ဝႃႈမၼ်းႁဵတ်းႁိုဝ်ၸႂ်ႉၵၢၼ်ၼႆၶႃႈၼေႃႈ။ ၶႃႈ တဵၵ်းလွၵ်ႉဢိၼ်ႇၶႃႈၼေႃႈ။ ၼႆၶႃႈၼေႃႈ ၶႃႈၵေႃႈသႂ်ႇဝႆႉပဵၼ် ၼႆၶႃႈၼေႃႈ ယူႇသိူဝ်ႇ ၼႆၶႃႈၼေႃႈ။ ဢဝ်တဵၵ်းသၢႆႉဢိၼ်ႇၶႃႈၼေႃႈ။ ၼႆၶႃႈၼေႃႈ ပေႃးၶဝ်ႈမႃးၵေႃႈ ၼႃႈတႃၼႆႉပဵၼ်ၸိူင်ႉၼႆၶႃႈၼေႃႈ။ တေမီးပုမ်ႇၼႆၶႃႈၼေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၶႃႈၼေႃႈ။ ယဝ်ႉၵေႃႈ ပေႃးၵေႃႉၶဝ်တဵၵ်းၵႂႃႇႁပ်ႉငိုၼ်းတီႈဢၼ်ၶဝ် ၼႂ်းဝႅပ်ႉဢၼ်ၶဝ်လႆႈၼႆႉ ၼႆႉၵပ်းသိုပ်ႇဢၼ်ၼၼ်ႉၼႆၵေႃႈ တဵၵ်းတီႈထႅဝ်ပုမ်ႇထီႉသီႇၶႃႈၼေႃႈ တီႇပေႃႇသိတ်ႉၼႆၶႃႈၼေႃႈ တီႇပေႃႇသိတ်ႉ တီႈပဵၼ်တူဝ်တီႇၼႆၶႃႈ တီႇပေႃႇသိတ်ႉ ၼႆၶႃႈၼေႃႈ။ တႄႉၶႃႈ တီႈၼႆႈၶႃႈ ယဝ်ႉၵေႃႈ ဝႃႈဝႅပ်ႉဢၼ်ၼၼ်ႉ မၼ်းပဵၼ်ဝႅပ်ႉဢီႈသင် ပဵၼ်ဝႅပ်ႉဢဝ်ငိုၼ်းပိၵ်ႉၵွႆႇႁႃႉၼႆၶႃႈၼေႃႈ။ ပိၵ်ႉၵွႆႇၼႆၵေႃႈ မၼ်းတေပဵၼ် BTC ၼႆၶႃႈၼေႃႈ။ တူၺ်းတီႈၼႆႈၶႃႈၼေႃႈ ပိၵ်ႉၵွႆႇၼႆၶႃႈၼေႃႈ ပဵၼ် BTC ၼႆၶႃႈၼေႃႈ။ ဢီႇထီႇရီႇယမ်ႇ ၼႆၵေႃႈ ပဵၼ် ETH ၼႆၶႃႈၼေႃႈ။ ၼႆၶႃႈ တေပဵၼ်တူၺ်းၼႆၶႃႈၼေႃႈ။ တေမီးတွၵ်ႉၵွႆႇ ၸိူဝ်းၼႆႉၶႃႈၼေႃႈ။ ၶႃႈလႆႈၵပ်းသိုပ်ႇပၼ်ၸိူဝ်းၼၼ်ႉၶႃႈၼေႃႈ။ ၼႆၶႃႈ မႃးၵွပ်ႉပီႇဢဝ်တွၵ်ႉၵွႆႇၼႆႉၼႆၶႃႈၼေႃႈ လိင်ႉၼႆႉၼႆၶႃႈၼေႃႈ။ ၼႆၶႃႈ တၢင်းတႂ်ႈၼႆႉၶႃႈၼေႃႈ ၵွပ်ႉပီႇၼႆႉၼႃႇ တဵၵ်းတီႈၼႆႈၶႃႈ တဵၵ်းတီႈၼႆႈၼႆၶႃႈ။ ၼႆၶႃႈ ပုင်ႇမူၼ်ႇၼႆႉၵေႃႈ ၵွပ်ႉပီႇၶႃႈၼေႃႈ ၶႃႈၼေႃႈ။ ၵွပ်ႉပီႇယဝ်ႉၵေႃႈ ဝၢင်းသႂ်ႇၶႃႈၼေႃႈ ငၢႆႈငၢႆႈၶႃႈၼေႃႈ။ ၵွပ်ႈဝႃႈမၼ်းၶဝ်ႈ ငိုၼ်းၶဝ်ႈလႆႈၶိုၼ်း ၶဝ်ႈမႃးၶိုၼ်းတီႈၼႆႈၶႃႈၼေႃႈ။ ႁဝ်းၶႃႈၶဝ်ႈၵႂႃႇတီႈၼၼ်ႈယဝ်ႉၵႂႃႇ တီႈၼၼ်ႈယဝ်ႉ ပေႃးၶႃႈထွၼ်မႃးမိူဝ်ႈလႂ် ၸွင်ႇငိုၼ်းမၼ်းၶဝ်ႈမႃးၼႆၵေႃႈ တဵၵ်းတီႈၼႆႈၶႃႈ။ ၼႆႉၶႃႈ တူၺ်းတၢင်းတႂ်ႈၼႆႉၶႃႈၼေႃႈ။ ၼႆႉၶႃႈ တေမီးတၢင်းတႂ်ႈၼႆႉ ဝႃႈပိူၼ်ႈဢူၼ်းမႃးလၢႆပွၵ်ႈၼႆႉၶႃႈၼေႃႈ။ ၼႆႉၶႃႈ ပိူၼ်ႈဢူၼ်းမႃးယဝ်ႉၵေႃႈ တေမီးၸိုဝ်ႈဝႅပ်ႉ ႁဝ်းၶႃႈသမၵ်း ၵေႃႈ ႁဝ်းၶႃႈ ၶဝ်ဢူၼ်းမႃးပၼ်ၵႃႈႁိုဝ် ၼႆႉၶႃႈၼေႃႈ။ ၼႆႉၵေႃႈပဵၼ်ဝၼ်းထီႉမၼ်းၵႃႈႁိုဝ် လိူၼ်ၵႃႈႁိုဝ် ၼႆႉၶႃႈ တေမီးပၼ် ၼႆႉၶႃႈၼေႃႈ။ ၼႆႉၶႃႈ တူၺ်းတီႈၼႆႈၶႃႈၼေႃႈ။ ၼႆႉၶႃႈ တေမီးတီႈၼႆႈ တေမီးပဵၼ် ပိတ်ႉၵွႆႇၶႃႈၼေႃႈ။ ၼႆႉၶႃႈ ပိတ်ႉၵွႆႇ ပိတ်ႉၵွႆႇ ဢီႇထီႇရီႇယမ်ႇ တွၵ်ႉၵွႆႇ လၢႆႉၵွႆႇၶႃႈၼေႃႈ ပိတ်ႉၵွႆႇၵႅတ်ႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ဝၼ်းမႂ်ႇၵေႃႈ ၶဝ်တေပွင်ႇၸႂ် ပေႃးၶႂ်ႈထွၼ်ၵႂႃႇၶဝ်ႈပၼ်းၶျီးၼႆၵေႃႈ ႁဝ်းၶႃႈထွၼ်ၵႂႃႇၼႂ်းတီႈပိူၼ်ႈသိုဝ်ႉၶၢႆၵၼ်ၵႂႃႇၶႃႈၼေႃႈ ၶၢႆၼႆၶႃႈၼေႃႈ ဝိတ်ႉတရေႃးၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၶႃႈ သႂ်ႇဝႃႈႁဝ်းတေထွၼ်လႂ်ၼႆၶႃႈၼေႃႈ ထွၼ်လႂ်ၼႆၵေႃႈ ၼႆႉၶႃႈ တေမီးပိတ်ႉၵွႆႇ ႁဝ်းၶႃႈထွၼ်ပိတ်ႉၵွႆႇၶႃႈ တဵၵ်းပိတ်ႉၵွႆႇၶႃႈၼေႃႈ ယဝ်ႉၵေႃႈသႂ်ႇတီႈယူႇထူင်ငိုၼ်းႁဝ်းၶႃႈတီႈၼႆႈၼႆၶႃႈၼေႃႈ ယဝ်ႉၵေႃႈထွၼ်ၵႃႈႁိုဝ်ၼႆၶႃႈၼေႃႈ ၼႆႉၶႃႈ ပိူဝ်ႈထွၼ်မူတ်းၼႆၵွၼ်ႇၼႆၶႃႈၼေႃႈ မီးၵႃႈၼႆႉၶႃႈၼေႃႈ ၵေႃႈတဵၵ်းတႂ်ႈၼႆႉၶႃႈၼေႃႈ။ တေမီးထွၼ်သွင်မဵဝ်းၶႃႈၼေႃႈ။ ပေႃးၶႃႈထွၼ်ၼိူဝ်ၼႆႉ တေၶိုင်ၶၢဝ်းယၢမ်း 4 ၸူဝ်ႈမူင်း၊ ပေႃးထွၼ်တၢင်းတႂ်ႈၼႆႉၵေႃႈ တေ 5 မိၼိတ်ႉၼႆၶႃႈၼေႃႈ။ ၼႆၶႃႈ 5 မိၼိတ်ႉၼႆၶႃႈၼေႃႈ။ ၼႆၶႃႈ 5 မိၼိတ်ႉၼႆၶႃႈၼေႃႈ။ ၶႃႈ လၢႆးထွၼ် လၢႆးဢဝ်ငိုၼ်းၶဝ်ႈမႃးၵေႃႈ ၵႃႈၼႆႉၶႃႈၼေႃႈ။ ၶႃႈ ဝၼ်းဝႆႉၵေႃႈ ၶဝ်တေပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ ယဝ်ႉၵေႃႈ မႃးတူၺ်းၸိုဝ်ႈႁဝ်းၶႃႈ သမၵ်းၼႆၵေႃႈ တေမီးတီႈၼႆႈၶႃႈၼႃႈၶႃႈ။ ၶဝ်ႈတူၺ်းၼႂ်းသတိၼ်ႇၼႆၶႃႈၼေႃႈ၊ တဵၵ်းသတိၼ်ႇၶဝ်ႈၵႂႃႇၼႆၶႃႈၼေႃႈ။ ၶႃႈ ၵေႃႈမီးသင်ၶႃႈၼေႃႈ၊ မီးသင်ၼမ်ၼႆၶႃႈၼေႃႈ။ ၶႃႈ ယဝ်ႉၵေႃႈ ငိုၼ်းပိူၼ်ႈဢူၼ်းမႃးပၼ်ႁဝ်းၸိူဝ်းၼၼ်ႉၶႃႈၼေႃႈ၊ ပဵၼ်ငိုၼ်းၼွၵ်ႈပိူင်ၶႃႈၼေႃႈ။ ၶႃႈ မီးၵႃႈႁိုဝ် ၵႃႈႁိုဝ်ၼႆၵေႃႈ တေမီးတီႈၼႆႈၶႃႈၼေႃႈ။ ၶႃႈ မီးတီႈၼႆႈၶႃႈၼေႃႈ။ ၼႆၶႃႈ ၼႆၶႃႈ မီးလၢႆမဵဝ်းၶႃႈၼေႃႈ၊ ငိုၼ်းလၢႆမဵဝ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ယူႇတီႈၵႃႈၶၼ်မၼ်းၶႃႈၼေႃႈ။ မိူၼ်ႁဝ်းၶႃႈ မိူၼ်ၵႃႈၶၼ်ၶမ်းၵေႃႈ ၶိုၼ်ႈလူင်းလူင်းၼႆၶႃႈၼေႃႈ၊ ဝၼ်းၶိုၼ်ႈၵေႃႈ တေၶိုၼ်ႈၼႆၶႃႈၼေႃႈ။ ပဵၼ်ဢၼ်ၵႃႈၶၼ်ယႂ်ႇပိူၼ်ႈလႆႈ ပဵၼ်ၼႆၶႃႈၼေႃႈ၊ ပဵၼ်ဢၼ်ၼႆၶႃႈၼေႃႈ၊ ၵႃႈၶၼ်ယႂ်ႇပိူၼ်ႈၼႆၶႃႈၼေႃႈ၊ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ထီႉသွင်ၶႃႈၼေႃႈ၊ ၼႆၶႃႈၼေႃႈ။ ႁၼ်မိူဝ်ႈလဵဝ်ၼႆၶႃႈၼေႃႈ။ လၢႆးၵွႆႇၼၼ်ႉၵေႃႈ တေၵႃႈၶႃႈၼေႃႈ။ ၼႆၶႃႈ ဢၼ်ၼႆႉ ဢၼ်ၼႆႉ ဢမ်ႇပေႃးၵႃႈၶႃႈၼေႃႈ၊ ဢၼ်ၼႆႉ ၵႃႈပိူၼ်ႈၼႆၶႃႈၼေႃႈ။ ပေႃးၼိုင်ႈပိတ်ႉၵွႆႇၵေႃႈ မၼ်းၵေႃႈတူၵ်းငိုၼ်းထႆးယူႇ လၢၼ်ႉပၢႆၶႃႈၼေႃႈ၊ ၼႆၶႃႈၼေႃႈ။ ပေႃးၶႃႈလႆႈၼိုင်ႈပိတ်ႉၵွႆႇ ႁဝ်းၶႃႈၵဵပ်း ၵဵပ်း ၵဵပ်း ႁဝ်းၶႃႈတဵမ်ၼိုင်ႈပိတ်ႉၵွႆႇတီႈၼႆႈၶႃႈၼေႃႈ၊ ၼိုင်ႈပိတ်ႉၵွႆႇတီႈၼႆႈၶႃႈၼေႃႈ။ သုၼ်တီႈၼႆႈပဵၼ်ၼိုင်ႈၼႆလႄႈ ႁဝ်းၶႃႈၵေႃႈ ၼႆၶႃႈၼေႃႈ၊ မၢၵ်ႈမီးယူႇၶႃႈၼေႃႈ။ ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၵႃႈၼႆႉၶႃႈၼေႃႈ။ ပေႃးဢမ်ႇပွင်ႇၸႂ်ၼႆၵေႃႈ သွပ်ႇထၢမ်ၶဝ်ႈမႃးလႆႈၼႆၶႃႈၼေႃႈ။ ၶႃႈၵေႃႈ တေဢဝ်လိင်ႉ မႅတ်ႉသဵၼ်ႇၵျႃႇ ၾဵတ်ႉပုၵ်ႉ ဝၢင်းပၼ်တီႈတႂ်ႈၼႆႉၼႆၶႃႈၼေႃႈ။ သွပ်ႇထၢမ်ၶဝ်ႈမႃးလႆႈ ၼႂ်းၼၼ်ႉၼႆၶႃႈၼေႃႈ။ ဢမ်ႇပွင်ႇၸႂ်ၸိူင်ႉႁိုဝ်ၼႆၵေႃႈ သွပ်ႇထၢမ်ၶဝ်ႈမႃးၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်တီႈၵေႃႉၶဝ် ၶဝ်ႈမႃးပၼ်ႁႅင်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။